မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ တီႈဝဵင်းပၢင်လွင်းၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ၵေႃႈမီးၵူၼ်းဝၢၼ်ႈၶႃႈၼေႃႈ ပွင်ႇလႅင်းမႃးဝႃႈ တီႈမိူင်းတႆးပွတ်းၸၢၼ်း ၸႄႈတွၼ်ႈတူၼ်ႈတီး ၸႄႈဝဵင်းပၢင်လွင်း ဝၢၼ်ႈပၢင်လွင်းလူင် ပွၵ်ႉဢွၵ်ႇၼၼ်ႉၼႆႉ မီးၵူၼ်းၼုမ်ႇၼႂ်းဢိူင်ႇၼႂ်းဝၢၼ်ႈလၢတ်ႈဝႃႈ ပိူဝ်ႈတႃႇပဵၼ်ၵၢၼ်ပူၵ်းပွင်ၼႂ်းဢိူင်ႇဝၢၼ်ႈပိုၼ်ႉတီႈၼႆသေၵေႃႈ ယွၼ်းငိုၼ်း လူဝ်ႇၶၢမ်ႇငိုၼ်းတီႈၵူၼ်းဢၼ်ၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆၶႃႈ။ ႁိူၼ်းလႂ်သေဢမ်ႇဝႃႈ သင်ဝႃႈမီးၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း ပေႃးဝႃႈၼႆၸိုင် တေလႆႈသႂ်ႇငိုၼ်းၼိုင်ႈၵေႃႉလႂ်ၼႆႉ 100,000 တွၼ်ႈတႃႇပီ 2025 ၼႆၶႃႈ။ တွၼ်ႈတႃႇပီ 2026 သမ်ႉ တေလႆႈသႂ်ႇၼိုင်ႈၵေႃႉလႂ်ၼႆႉ 150,000 ပျႃးၼႆၶႃႈဢေႃႈ။ လိူၼ်ထူၼ်ႈ 6 သဵင်ႈၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်း ဝႃႈႁဵတ်းၸိူင်ႉၼႆၶႃႈ။ ဝၢၼ်ႈပၢင်လွင်းလူင် ပွၵ်ႉဢွၵ်ႇၼႆႉ မီးလင်ႁိူၼ်းယူႇမွၵ်ႈ 200 လင်ၸိူဝ်းၼႆႉ ၵူၼ်းဢၼ်ၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ သမ်ႉတေမီးယူႇမွၵ်ႈ 100 လင်ပၢႆ ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်လၢတ်ႈၼႄဝႃႈ ဢၼ်ဢွၼ်ႁူဝ်ၵဵပ်းၼႆႉ ပဵၼ်ၵူၼ်းၼုမ်ႇၼႂ်းဝၢၼ်ႈၶႃႈဢေႃႈ။ ၵူၼ်းဝၢၼ်ႈ ၵူၼ်းၼႃး လႄႈ ႁႅင်းၵၢၼ်ယၢၼ်မိူင်း ဢမ်ႇမီးၽႂ်လႂ်ႁၼ်လီၸွမ်းၶႃႈ။ ႁၼ်ထိုင်ဝႃႈမၼ်းဢမ်ႇထုၵ်ႇလီပဵၼ်ၶႃႈဢေႃႈ။ ၽိူဝ်ႇလိူဝ်သေ ၵူၼ်းမိူင်းၼႆႉ လႆႈႁႃၵိၼ်လဵင်ႉတွင်ႉယၢပ်ႇသေ လႆႈဢွၼ်ၵၼ်ဢွၵ်ႇႁႃႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်း။ ၵမ်းၼႆႉ ၶဝ်သမ်ႉမႃးတဵၵ်းၵဵပ်းယွၼ်းငိုၼ်းၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉ ၼၵ်းၸႂ်ဝႆႉၶႃႈဢေႃႈ။ ၶဝ်ပၢႆဝႃႈထႅင်ႈဝႃႈ ပေႃးဝႃႈၽႂ်ဢမ်ႇသႂ်ႇငိုၼ်း ပေႃးဝႃႈၼႆၸိုင် သင်ဝႃႈပွၵ်ႈမႃးယူႇႁိူၼ်းၶိုၼ်းၼႆ မီးၵၢၼ်သင် မီးလွင်ႈတၢင်းသင်သေဢမ်ႇဝႃႈ မိူၼ်ၸိူင်ႉၼင်ႇ ၶႅၵ်ႇလီပၢင်ၸႃႉ ဝႃႈၸိူင်ႉၼႆၼႆႉ တေဢမ်ႇႁႂ်ႈၵူၼ်းၼႂ်းဝၢၼ်ႈ ၵႂႃႇၸွႆႈၵႂႃႇထႅမ်ယဝ်ႉ ႁဵတ်းၼႆဢေႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မိူၼ်တင်းဝႃႈ ၸႂ်ႉဢႃႇၼႃႇႁႅင်းၼႃႇပူၼ်ႉတီႈ။ တီႈတႄႉမၼ်းၼႆႉ ပေႃးဝႃႈၶဝ်လူဝ်ႇၶၢမ်ႇလီလီ ၵမ်ၸေႇတၼႃႇၼႆတႄႉ ပိူၼ်ႈၵေႃႈတေလူႇယူႇ ၼင်ႇၵႃႈပိူၼ်ႈပွင်ပဵၼ်လႆႈၼၼ်ႉ ႁဵတ်းၼႆဢေႃႈ။ တီႈဝၢၼ်ႈၼႆႉၵေႃႈ တႄႉတႄႉမၼ်းယဝ်ႉၼႆႉၼႆ မၼ်းၼႆႉၵေႃႈ မီးၵူၼ်းဝၢၼ်ႈတီႈပိူၼ်ႈၸွႆႈၵၼ်ယူႇယဝ်ႉၼေႃႈ၊ ၸွႆႈၵၢၼ်ဝၢၼ်ႈၵၢၼ်ၼႃး ႁင်းၽႂ်ႁင်းမၼ်းယူႇယဝ်ႉၶႃႈ။ ၶႂ်ႈႁႂ်ႈႁူႉပွင်ႇဝႃႈ ၵူၼ်းဢၼ်ဢွၵ်ႇႁႃႁဵတ်းၵၢၼ်ၼွၵ်ႈမိူင်းၼေႃႈ ဢမ်ႇဝႃႈတေပဵၼ်ၵႂႃႇမိူင်းၶႄႇ မိူင်းထႆး မိူင်းလႂ်ၵေႃႈယဝ်ႉ ဢမ်ႇၸႂ်ႈလႄႈဝႃႈ ပိူၼ်ႈတဵမ်ထူၼ်ႈၵူႈလွင်ႈလွင်ႈ။ မၢင်ၵေႃႉၼႆႉၼႃႇ ပၢႆႈၵႂႃႇၵူႈယိမ်ငိုၼ်းပိူၼ်ႈ ပဵၼ်ၼီႈပဵၼ်ၶွတ်ႇ ထုၵ်ႇၼီႈထုၵ်ႇၶွတ်ႇပိူၼ်ႈဝႆႉလူးၵွၼ်ႇ။ ၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉၵေႃႈ မၢင်ၵေႃႉၼႆႉၼႆ ယၢပ်ႇၽိုတ်ႇ ဢမ်ႇဝႃႈတေပဵၼ်တီႈယူႇတီႈၵိၼ် ၵၢၼ်ငၢၼ်းၵေႃႈဢမ်ႇမီး။ မၢင်ၵေႃႉၼႆႉ ငိုၼ်းဢၼ်လႆႈမႃးၵေႃႈ ၵုမ်ႇၸၢႆႇၵႂႃႇၸွမ်း ဝၼ်းလႂ်ဝၼ်းၼၼ်ႉၵူၺ်း။ ယူႇမိူင်းပိူၼ်ႈၵေႃႈ ဢမ်ႇၸႂ်ႈငၢႆႈငၢႆႈ မီးၵႃႈၸႂ်ႉၸၢႆႇၼမ် ဢမ်ႇဝႃႈတေပဵၼ်ၵႃႈႁွင်ႈၶၢတ်ႈ ၵႃႈၵိၼ်ၵႃႈယမ်ႉ ၵႃႈဝတ်းၵႃႈဝႆ လႄႈၸိူဝ်းၼႆႉ။ ၵွပ်ႈၼၼ်လႄႈ ၶႂ်ႈယွၼ်းႁႂ်ႈႁၼ်ထိုင်ၵၢင်ၸႂ် ၵူၼ်းတီႈဢၼ် ၽၢတ်ႇဝၢၼ်ႈ ၽၢတ်ႇၼႃး ၽၢတ်ႇပေႃႈ ၽၢတ်ႇမႄႈ ၽၢတ်ႇၼႃႈႁေႃတေႃႇႁိူၼ်းသေၵေႃႈ ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ သေၵမ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယူႇတီႈၵူၼ်းဝၢၼ်ႈပွင်ႇလႅင်း ၸႅင်ႈၶၢဝ်ႇမႃးဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈတေဝႃႈ ပိူဝ်ႈတႃႇပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈၼႆသေ 1 ပီလႂ်ၼႆႉ ၸွႆႈထႅမ်ပၼ် 100,000 သႅၼ်ပၢႆၵေႃႈ ဢမ်ႇၸႂ်ႈလႄႈဝႃႈ ၼၵ်းၼႃပႃးပၢၼ်ဢီႈသင်လူး၊ မၼ်းၵေႃႈပဵၼ်ၵၢၼ်ၸွႆႈထႅမ်ၼႂ်းတူင်ႇဝူင်းၵူၼ်း ႁၼ်လီၸွမ်းယူႇ။ မၢင်ၵေႃႉၵေႃႈဝႃႈႁဵတ်းၼႆၼေႃႈ၊ မၢင်ၸိူဝ်းၵေႃႈဝႃႈ ငိုၼ်း 100,000 ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်၊ မၢင်ၵေႃႉၵေႃႈ မီးလွင်ႈတၢင်းယၢပ်ႇၽိုတ်ႇဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ယူႇတီႈပီႈပီႈၼွင်ႉၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၼႂ်းတွၼ်ႈၼႆႉ ၼႂ်းဢိူင်ႇဝၢၼ်ႈပိုၼ်ႉတီႈ ပီႈၼွင်ႉၶႃႈယူႇၼၼ်ႉၶႃႈလူး ၸွင်ႇမီးၸိူင်ႉၼႆၶႃႈႁႃႉၼႆၶႃႈၼေႃႈ။ ၶႃႈၶႂ်ႈယွၼ်းထၢမ်သဵင်ၵၢင်ၸႂ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈဝႃႈ လွင်ႈၸိူင်ႉၼႆၼႆႉ ပီႈၼွင်ႉၶႃႈ ၸွင်ႇႁၼ်လီၸွမ်းၼႆၶႃႈၼေႃႈ။ သင်ဝႃႈႁၼ်လီ ဢေႃႈၼႆၵေႃႈ ပၼ်မႃးၼိုင်ႈၼႆၶႃႈၼႃႇ။ သင်ဝႃႈဢမ်ႇႁၼ်လီ တဵၵ်းတဵင်မၵ်းၶၢၼ်း ၵဵပ်းငိုၼ်းၵၼ်ၸိူင်ႉၼႆတႄႉ ႁၼ်ထိုင်ဝႃႈဢမ်ႇၵိုင်ႇလီပဵၼ်ၼႆၵေႃႈ ၸွႆႈပၼ်မႃး 0 ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းထၢမ်တူၺ်းသဵင်ၵၢင်ၸႂ်ပီႈၼွင်ႉႁဝ်းၼႆၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ သင်ၸိူင်ႉၼင်ႇဝႃႈ ၵူၼ်းၼုမ်ႇဢၼ်တေၵဵပ်းငိုၼ်းတီႈၵူၼ်းဝၢၼ်ႈၼႆႉ သင်ဝႃႈမီးလွင်ႈတၢင်းၸိူင်ႉႁိုဝ်သေ ၶႂ်ႈလၢတ်ႈၼၼ်ႉၶႃႈၼႃႇၼေႃႈ ၶႂ်ႈသပ်းလႅင်းၼႆၵေႃႈ ၵပ်းသိုပ်ႇမႃးတီႈၶၢဝ်ႇသၢႆမွၵ်ႇႁွမ်လႆႈ ႁဵတ်းၼႆၼေႃႈ။ ယိူင်းဢၢၼ်းဢၼ်တေလႆႈပိုၼ်ၽႄႈၵႂႃႇၼႂ်းတွၼ်ႈၼႆႉတႄႉၵေႃႈ မိူဝ်ႈလဵဝ် ၵူၼ်းဝၢၼ်ႈလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ၼၵ်းၸႂ် ဢွၼ်ၵၼ်မႆႈၸႂ်ၼၼ်ႉၼႃႇၼႃႇ။ ငိုၼ်းၵေႃႈဢမ်ႇပေႃးမီးႁေ ၵမ်းၼႆႉသမ်ႉဝႃႈ ပေႃးဢမ်ႇပၼ်ငိုၼ်း ဢမ်ႇသႂ်ႇငိုၼ်းသမ်ႉ သင်ဝႃႈပွၵ်ႈမႃးၼႆၵေႃႈ တေဢမ်ႇမီး ၽႂ်မႃးသူၼ်မႃး မိူၼ်ၼင်ႇဝႃႈ မီးသင်ၵေႃႈ ဢမ်ႇမီးၽႂ်မႃးၸွႆႈမႃးထႅမ်ယဝ်ႉ ႁဵတ်းၼႆ ၼႂ်းဢိူင်ႇၼႂ်းဝၢၼ်ႈၼႆႉသမ်ႉ မၼ်းတေမီး ၵၢၼ်ပရႁိတ ၵၢၼ်တူင်ႇဝူင်းၵူၼ်း ဝႃႈႁင်းဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။